ယွၼ်ႉသင်လႄႈ ၽွင်းယၢမ်းဢၼ်ႁဝ်းတေၼွၼ်း ၵၢင်ၶမ်ႈၵၢင်ၶိုၼ်းၼၼ်ႉ ႁဝ်းဢမ်ႇထုၵ်ႇလီပိုတ်ႇၾႆးသေၼွၼ်းၼႆၼၼ်ႉ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ဢမ်ႇဝႃႈၾႆးတဵၼ်း ဢမ်ႇဝႃႈၾႆးသင်ၶႃႈယဝ်ႉၶႃႈၼႃႈ၊ သင်ပဵၼ်လႆႈ ႁဝ်းဢမ်ႇထုၵ်ႇလီပိုတ်ႇၾႆးသေၼွၼ်းၼႆၶႃႈ။ ၶေႃႈထီႉၼိုင်ႈ သင်ဝႃႈႁဝ်းၵႆႉပိုတ်ႇၾႆးသေၼွၼ်း ပေႃးဝႃႈၼႆၸိုင် ၽိဝ်ၼိူဝ်ႉၼင်ႁဝ်းၼႆႉ တေဢူၼ်ႈဢွၼ်ႇၶႃႈၼေႃႈ။ တေမၢၼ်ႇငၢႆႈ တေၵၢမ်ႇငၢႆႈလႄႈ တေၸၢင်ႈပဵၼ် မိူၼ်ၸိူင်ႉၼင်ႇဝႃႈ ၼႃႈမဵတ်ႉငႃးလႄႈ ၼင်ႁဝ်းၸိူဝ်းၼႆႉၵေႃႈ တေႁဵဝ်ႇထဝ်ႈငၢႆႈၼႆယူႇဢေႃႈ။ ၶေႃႈထီႉသွင်ၵေႃႈ ၵၢၼ်ပိုတ်ႇၾႆးသေၼွၼ်းၼႆႉ မၼ်းတေႁဵတ်းႁႂ်ႈဢွၵ်းဢေႃႁဝ်း ဢမ်ႇလႆႈလိုဝ်ႈႁိူဝ်ႉၼႆၶႃႈ။ ဢွၵ်းဢေႃၼႆႉ သင်ဝႃႈမၼ်းထူပ်းၺႃးတီႈလႅင်းၼႆ မၼ်းတေႁဵတ်းၵၢၼ်ယူႇတႃႇသေႇၶႃႈၼေႃႈ။ သင်ဝႃႈႁဝ်းပိုတ်ႇၾႆးသေၼွၼ်းၼၼ်ႉ ပွင်ႇဝႃႈႁဝ်းပၼ်ႁႂ်ႈဢွၵ်းဢေႃႁဝ်းၼၼ်ႉ ႁဵတ်းၵၢၼ် 24 ၸူဝ်ႈမူင်း၊ ဢွၵ်းဢေႃႁဝ်းဢမ်ႇလႆႈလိုဝ်ႈႁိူဝ်ႉသေ တေၸၢင်ႈႁဵတ်းႁႂ်ႈႁဝ်းၼႆႉ ပဵၼ်ၵူၼ်းၼိုၵ်းထိူင်းထိူဝ်ႉ ဝူၼ်ႉသင်ဢမ်ႇမႃးသင် ၸိူဝ်းၼႆႉလႆႈယူႇၼႆဢေႃႈ။ ၶေႃႈထီႉသၢမ်ၵေႃႈ မၼ်းတေၸၢင်ႈႁဵတ်းႁႂ်ႈႁူင်းၶဝ်ႈႁဝ်းၼႆႉ ၶိုတ်းတၢင်းၵိၼ်လႆႈလွႆးလႄႈ တေၸၢင်ႈႁဵတ်းႁႂ်ႈႁဝ်းၼႆႉ ပဵၼ်ၵူၼ်းဢၼ်ပီးငၢႆႈၼႆယူႇဢေႃႈ။ ၶေႃႈထီႉသီႇ ၵၢၼ်ပိုတ်ႇၾႆးသေၼွၼ်းယူႇတႃႇသေႇၼၼ်ႉ မၼ်းတေၸၢင်ႈႁဵတ်းႁႂ်ႈႁဝ်းပဵၼ်ၵူၼ်းၵေႃႉဢၼ် ဢွၵ်ႇၸႂ်လမ်တေႃးသငၢႆႈၸိူဝ်းၼႆႉလႄႈ တေၸၢင်ႈႁဵတ်းႁႂ်ႈႁဝ်းပဵၼ်တၢင်းပဵၼ်လူၵ်ႈသိုမ်းသဝ်ႈ ဢမ်ႇၼၼ် ၵႂၢမ်းတႆးတႄႉ တေႁွင်ႉဝႃႈ တၢင်းပဵၼ်ငဝ်ၸိူဝ်းၼႆႉလႆႈယူႇၼႆဢေႃႈ။ ၶေႃႈထီႉႁႃႈတႄႉ သင်ဝႃႈႁဝ်းဢမ်ႇလႆႈလိုဝ်ႈႁိူဝ်ႉ တဵမ်တဵမ်ထူၼ်ႈထူၼ်ႈ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈႁႅင်းၶၢမ်ႇတူဝ်ႁဝ်းဢေႇလႄႈ တၢင်းပဵၼ်ၵေႃႈ တေၸၢင်ႈၸွမ်းမႃးတင်းၼမ်တင်းလၢႆ။ ယွၼ်ႉၼၼ်လႄႈ သင်ပဵၼ်လႆႈၼႆ ႁဝ်းထုၵ်ႇလီၽိုၵ်းဢၵျၢင်ႉႁႂ်ႈၼွၼ်းလပ်းတေလပ်းသိင်ႇ။